ႁဵတ်းၼႃႈၵၢၼ် တႃႇၼႃႈၵၢၼ် ထွမ်ႇတၢင်းၼႆႉၶႃႈ။ ၵူၼ်းဢူး တၢႆၵွပ်ႈသမ်ႇၼႂ်းလွင်ႈပဵၼ်သိုၵ်းႁၢၼ် ဢမ်ႇၶဝ်ႈၸႂ်လွင်ႈၵၢၼ်ဢုပ်ႇလၢတ်ႈၵၼ် တင်းသုၼ်ႇၵူၼ်း ထိုင်ပေႃးလိုၼ်းသုတ်း ႁူဝ်ပုတ်းၶၢတ်ႇၼႂ်းထႃႇၼၽူႈၵၢၼ်ႉသိုၵ်း။ တဵဝ်းႁုၺ် တၢႆၵွပ်ႈမီးမေႃးႁၵႂၢင်မဝ်း ထိုဝ်တူဝ်ဝႃႈပဵၼ်မႄႈတပ်ႉယႂ်ႇ သင်ႇပေႃႉထုပ်ႉႁႅမ်သိုၵ်းႁၢႆႉၼႃႇႁႃႉ။ ထိုင်ပေႃးလိုၼ်းသုတ်းသိုၵ်းႁၢႆႉ ငွႆးငွႆးမႃးပၢတ်ႇထိုဝ်ၶေႃး မိူဝ်ႈမႄႈတပ်ႉယႂ်ႇတိုၵ်ႉမဝ်းလဝ်ႈႁႂ်ႈလပ်းဝႆႉၼၼ်ႉ။ လဝ်ႈပီႇ တၢႆၼႃႇႁႃႉ ၵွပ်ႈမီးတေႃးသၸႂ်လမ်သႂ်ၵမ်ႇ ၶႂ်ႈၵႄႈၶႅၼ်ႇပၼ်ၵူၼ်းဢူး ထိုဝ်တူဝ်ဝႃႈၼႃႇႁႃႉ ပဵၼ်ဢွင်ႇၼႃႇႁႃႉ ပဵၼ်ၸဝ်ႈႁေႃၶမ်းလူင် ထိုင်ပေႃးတီႈလူင်လိုမ်းဝူၼ်ႉသွၼ်ႇထတ်းသၢင်ၵႂႃႇဝႃႈ ပၵ်းပိူင်တင်ႈၶၢႆႈ တီႈလီတီႈထုၵ်ႇမႅၼ်ႈ တေလႆႈႁဵတ်းႁိုဝ်ၼႃႇ။ လိုၼ်းသုတ်း ၽိတ်းပိူင်ႈၺႃး လုၵ်ႉသုၼ်းမႄႈတပ်ႉၼႃႈမႂ်ႇ ၶွင်သုၼ်းၵူၼ်းၼႃႇ ဢွၼ်သိုၵ်းႁၢၼ်မႃး ၽဝ်ၶၢႆပေႃးမွတ်ႇဝၢႆး လဝ်ႈပီႇ လႆႈမၢတ်ႇၸဵပ်းလႄႈ ၶီၶီငဝ်ငဝ် ၶီၶီမွင်မွင် မွင်ၸႂ်တွမ်ၸႂ်တၢႆၵႂႃႇ။ ၸူဝ်းသူဝ်လႄႈသုၼ်းၵူၼ်းၼႃႇ ၽူႈတီႈလႆႈၸိုဝ်ႈဝႃႈ ပဵၼ်ၸွမ်တပ်ႉလူင် လႄႈ ဢုပ်ႉပိူင်ႇၽွင်းငမ်း ပိုၼ်ႉတီႈၼိုင်ႈၼႂ်းသၢမ် ၶွင်ၽႅၼ်ႇလိၼ်မင်းၵွၼ်း တၢႆလူၺ်ႈဢႃးၵၢၼ်ဢွၵ်းဢေႃသိူမ်ႈၼႃႇ။ တူၺ်းႁၼ်ႁၢင်ႈလွၼ်ႉလွၼ်ႉၼႃႇ မၼ်းပဵၼ်ႁၢင်ႈသွၼ်ႉႁၢင်ႈၼႃႇ ပဵၼ်ႁၢင်ႈၶွင်ၵူၼ်းတီႈတူဝ်ၵဝ်ႇၼႆႉ ယၢမ်ႈႁႅမ်တၢႆ မႃးပေႃႇပၼ်ၶၼ် ပၼ်ႁႂ်ႈႁၼ် တႃပေႃးလၢႆးၼေႃႈ ႁူပေႃးပၼ်ႇ တႃပေႃးလၢႆး မၼ်းဝႃႈမဵဝ်းၼၼ်ႉၼႃႇ။ ၸိဝ်းယီႉၼႃႇ ၽူႈမီးပိၺ်ႇၺႃႇလၵ်းလႅမ်တီႈသုတ်းၼႂ်းငေႃးၵူၵ်း လႆႈဢူၵ်းတႅၵ်ႇၵႅၼ်ႇလိူတ်ႈတၢႆ ၵွပ်ႈဢမ်ႇၸၢင်ႈတေၵုမ်းထိင်းတေႃးသတီႈၵိူတ်ႇၶိုၼ်ႈတမ်ႈတီႈၵၢၼ်ၵၢၼ်ႉၼႃႇႁႃႉ ဢမ်ႇႁပ်ႉလႆႈ ၵွပ်ႈပိူဝ်ႈၵၢၼ်ႉ ၵွပ်ႈပိူဝ်ႈဢမ်ႇႁပ်ႉလႆႈ ၵွပ်ႈၵၢၼ်ႉၼၼ်ႉလႄႈၼႆႉ ပေႃးဢမ်ႇမီးတီႈလီၼႃႇႁႃႉ ပိူၼ်ႈဝႃႈႁိုဝ် ၵၢၼ်ႉပေႃးဢမ်ႇမီးတီႈလီၼၼ်ႉၼႃႇ ဢဝ်ၵၢၼ်ႉၼၼ်ႉ ဢမ်ႇႁူႉတေၵၢၼ်ႉၸိူင်ႉထႅင်ႈၼၼ်ႉ ၵၢၼ်ႉပေႃးဢမ်ႇလိူဝ်ႁင်ဢၼ်လီၼၼ်ႉၼႃႇ ၵၢၼ်ႉသုမ်းပၼ်ၽႂ်လႃႇ ၵေႃႈသုမ်းပၼ်တမ်ႈတီႈၽူႈမီးပိၺ်ႇၺႃႇ ၸၼ်ႉၸွမ်လိူဝ်သေတူဝ်ၸဝ်ႈၵဝ်ႇမၼ်း တီႈမီးၸိုဝ်ႈဝႃႈ ၶွင်ပဵင်းၼႃႇ ၵၢၼ်ႉဢမ်ႇႁပ်ႉလႆႈဢႃႇ ယဝ်ႉၵေႃႈ ပိူၼ်ႈႁွင်ႉဢူၵ်းတႅၵ်ႇတၢႆမဵဝ်းၼၼ်ႉၼႃႇ ၵႅၼ်ႇလိူတ်ႈတၢႆ။ ၸူးၵၢတ်ႇလဵင် ႁိုဝ် ၶွင်ပဵင်းၼႃႇ ၽူႈမီးပိၺ်ႇၺႃႇၸၼ်ႉၸွမ်တီႈသုတ်းၼႂ်းၽႅၼ်ႇလိၼ်မင်းၵွၼ်း တၢႆၵႂႃႇၽွမ်ႉၸွမ်းလွင်ႈမႆႈၸႂ်ပႃႈၼႃႈပႃႈလင် တၢင်းလင်ၵေႃႈလႆႈမႆႈၸႂ် တၢင်းၼႃႈၵေႃႈလႆႈမႆႈၸႂ်ၼႃႇ ပႃႈလင်ၵေႃႈလႆႈမႆႈၸႂ် ပႃႈၼႃႈၵေႃႈလႆႈမႆႈၸႂ် ၵွင်ဝိုဝ်ၵွင်ဝႃ ၼႂ်းၼႃႈတီႈပုၼ်ႈၽွၼ်း ဢၼ်တီႈလႆႈမႅၵ်ႇႁပ်ႉၼႃႇႁႃႉ တီႈယင်းၶၢင်ႉၶႃ ၶၢင်ႉၶွင်ၶမ်ဝႆႉၼၼ်ႉ ၶၢင်ႉၶမ်ဝႆႉၼၼ်ႉၼႃႇႁႃႉ တီႈလႆႈလၢတ်ႈမႃးၸေးၵူႈၵေႃႉၼႆႉ လႆႈၸိုဝ်ႈဝႃႈပဵၼ် ဝီႇရပုရုတ်ႉၼႃႇ တင်းမူတ်းပဵၼ်ၼၵ်ႉပရၢတ်ႈ တင်းသဵင်ႈပဵၼ်ၸဝ်ႈၼိူဝ်ႁူဝ်။ ၵူၺ်းၵၢၼ်မီးၵႃႈဢဵၼ်ႁႅင်း တၢင်းႁူႉလႄႈဢမ်ႇၼၢတ်ႈ ဢမ်ႇၸွႆႈႁႂ်ႈၽႂ်တၢႆလီသေၽူႈသေၵေႃႉသေၵူၼ်းၼႃႇႁႃႉ။ မိူဝ်ႈလႂ်တီႈၵူၼ်းၸုမ်းၸိူဝ်းၼၼ်ႉ ယင်းတိုၵ်ႉၶွတ်ႇမတ်ႉလွင်ႈတူဝ်ၵဝ် ႁိုဝ် ဢတ်ႉတႃႇ ပိူၼ်ႈႁွင်ႉဝႃႈ မၢၼ်ႇမႃႇၼႃႉ ၼႂ်းတူဝ်ၸဝ်ႈၵဝ်ႇမၼ်းယူႇၼႆ တေလၢတ်ႈထိုင် တဵဝ်းၸူးလူင်ႉ ပိူၼ်ႈႁွင်ႉဝႃႈ တဵဝ်းၸူးလူင်ႉယုၼ်ၼႃႇဝႃႈ ပိူၼ်ႈႁွင်ႉ ၸူးလူင်ႉၼၼ်ႉၼႃႇ ႁွင်ႉငၢႆႈငၢႆႈ မႄႈတပ်ႉ ၵူၼ်းလမ်ႇလွင်ႈၶွင်လဝ်ႈပီႇၽူႈၼႆႉၼႃႇႁႃႉ ၵေႃႈႁႅမ်ၵူၼ်းမႃးၼမ် လုၵ်ႉဢဝ်တမ်ႈတီႈၸၼ်ႉထၢၼ်ႈသိုၵ်းႁၢၼ်ဢွၼ် ထိုင်ပေႃးလႆႈပဵၼ်မႄႈတပ်ႉယႂ်ႇၶွင်ၸူဝ်ႈၵူၵ်း ၵူၺ်းၵူႈၼႃႈတီႈပုၼ်ႈၽွၼ်းၼႃႇႁႃႉ ၵူႈၵေႃႉၵေႃႉတီႈၶဝ်လႆႈႁႅမ်တၢႆ လႄႈ ၵူႈပၢင်တိုၵ်း ၸူးလူင်ႉ ဢမ်ႇယၢမ်ႈဢဝ်တေႃးသၶဝ်ႈၵႂႃႇသုၼ်လေႃးၼႃႇႁႃႉ ၸူးလူင်ႉႁဵတ်းၼႃႈတီႈ တႃႇၼႃႈတီႈၵႃႈၼၼ်ႉၵူၺ်း။ ထိုင်မိူဝ်ႈၸမ်ၶၢဝ်းတေတၢႆၼႆ ၸူးလူင်ႉတေသုမ်းသထိတိ ၶုၼ်သိုၵ်းၽူႈဢမ်ႇမေႃၵၢၼ်ႉၽႂ်ၼၼ်ႉ ၵွပ်ႈလႆႈမီးဢၼ်ၵၢၼ်ႉၼႂ်းသိုၵ်း ထဵၼ်းသုၺ်ႇ ထိုင်ပေႃးဢဝ်တူဝ်ဢမ်ႇၶႂ်ႈလွတ်ႈၼႃႇၼေႃႈ။ ၵူၺ်းၸူးလူင်ႉၼႆႉ ၵေႃႈလႆႈ